မႂ်ႇသုင်ၶႃႈ တုင်းတၵ်ႉမႂ်ႇသုင် ၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်းႁဝ်းၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉၵေႃႈ တူၵ်းယၢမ်းၼႂ်းဝၼ်းထီႉ 11 လိူၼ်ထီႉ 10 ပီ 2025။ မိူဝ်ႈၼႆႉၵေႃႈ တေမီးၼင်ႇၶၢဝ်ႇငၢဝ်း သိုၵ်းမၢၼ်ႈလိုပ်ႈလမ်း TNLA ႁိူဝ်းမိၼ်သိုၵ်းမၢၼ်ႈ ၶဝ်ႈပွႆႇမၢၵ်ႇသႂ်ႇ TNLA တီႈၼႂ်းၸႄႈဝဵင်းမိူင်းမိတ်ႈထႅင်ႈ ဝႃႈၼႆဢေႃႈၶႃႈ။ ပူၼ်ႉမႃး မိူဝ်ႈဝႃး ဝၼ်းထီႉ 10 လိူၼ်ထီႉ 10 ပီ 2025 မိူဝ်ႈၼႆႉ သိုၵ်းမၢၼ်ႈဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇသႂ်ႇ TNLA တီႈႁိမ်းဝၢၼ်ႈဢွင်ႇမျေႃႇ ၸႄႈဝဵင်းမိူင်းၵုတ်ႈ ဢၼ်တပ်ႉသိုၵ်းတဢၢင်း TNLA ၵုမ်းၵမ်ဝႆႉၼၼ်ႉထႅင်ႈ ဝႃႈၼႆဢေႃႈၶႃႈ။ သိုၵ်းတဢၢင်း TNLA လၢတ်ႈဝႃႈ ဝၼ်းထီႉ 10 လိူၼ်ဢွၵ်ႇထူဝ်ႇပႃႇ မိူဝ်ႈၼႆႉ ယၢမ်းဝၢႆးဝၼ်း 1 မူင်းၶိုင်ႈၼၼ်ႉ တပ်ႉၵၢင်ႁၢဝ်သိုၵ်းမၢၼ်ႈ ဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇလူင် 250 ပွင်ႇ သွင်လုၵ်ႈလႄႈ မၢၵ်ႇလူင် ယေႃႉၵၢတ်ႉ ႁူၵ်းလုၵ်ႈ လူင်းသႂ်ႇၼႂ်းၸႄႈဝဵင်းမိူင်းမိတ်ႈထႅင်ႈ ဝႃႈၼႆ။ ယဝ်ႉၵေႃႈ ယၢမ်းၵၢင်ၼႂ် 6 မူင်းပၢႆ မိူဝ်ႈဝႃးၼၼ်ႉၵေႃႈ သိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ် ၸႅတ်ႉၾၢႆႇတႃႇ ၶဝ်ႈပွႆႇမၢၵ်ႇလူင် 250 ပွင်ႇ သၢမ်လုၵ်ႈ တူၵ်းသႂ်ႇဝၢၼ်ႈ ဝၢႆးပွင်း ၸႄႈဝဵင်းမိူင်းမိတ်ႈၼၼ်ႉသေယဝ်ႉ ႁဵတ်းႁႂ်ႈၵူၼ်းဝၢၼ်ႈ လႆႈလူႉတၢႆထႅင်ႈ ထၢင်ႇတီႈ ဝႃႈၼႆ ပႅတ်ႇၵေႃႉ။ ၼႂ်းၼၼ်ႉ ပႃးလုၵ်ႈဢွၼ်ႇသွင်ၵေႃႉလႄႈ မီးၵူၼ်းမၢတ်ႇၸဵပ်းထႅင်ႈ ၸဵတ်းၵေႃႉ။ မိူဝ်ႈဢွၵ်ႇထူဝ်ႇပႃႇ 9 ဝၼ်းၼၼ်ႉၵေႃႈ ၵူၼ်းမိူင်းပႅတ်ႇၵေႃႉ ပႃးလုၵ်ႈဢွၼ်ႇသွင်ၵေႃႉလႄႈ မၢတ်ႇၸဵပ်း ၸဵတ်းၵေႃႉသေဢမ်ႇၵႃး တိူဝ်ႉၺႃးႁိူၼ်းယေးၵူၼ်းမိူင်း လႆႈလူႉလႅဝ်ၵႂႃႇ 10 လင် ၼႆယဝ်ႉ။ ဢေႃႈၶႃႈ မိူဝ်ႈၼႂ်းဝၼ်းထီႉ 7 လိူၼ်ဢွၵ်ႇထူဝ်ႇပႃႇ ဝၼ်းပူၼ်ႉမႃးၼႆႉၵေႃႈ ယွၼ်ႉထုၵ်ႇႁိူဝ်းမိၼ်သိုၵ်းမၢၼ်ႈ ၶဝ်ႈပွႆႇမၢၵ်ႇသႂ်ႇ ၼႂ်းဝၢၼ်ႈမႂ်ႇမႆႈႁုင်း ၸႄႈဝဵင်းမိူင်းလူင်ၼၼ်ႉသေ ႁဵတ်းႁႂ်ႈၵူၼ်းမိူင်း လႆႈလူႉတၢႆ 10 ၵေႃႉ မၢတ်ႇၸဵပ်း သၢမ်ၵေႃႉ ၼႆယဝ်ႉ။ ဝဵင်းလႄႈဝၢၼ်ႈ ဢၼ်တပ်ႉသိုၵ်းတဢၢင်း TNLA ၵုမ်းၵမ်ဝႆႉ ၺႃးၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇသႂ်ႇ ဢမ်ႇထၢတ်ႇဢမ်ႇဝၢႆးသေ တႄႇဢဝ်ၼႂ်းဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇၼၼ်ႉမႃး တေႃႇထိုင်ၼႂ်းဝၼ်းထီႉ 9 လိူၼ်ဢွၵ်ႇထူဝ်ႇပႃႇၼႆႉ ၼႂ်းၶၢဝ်းတၢင်း 9 ဝၼ်းၵူၺ်း ႁဵတ်းႁႂ်ႈမီးၵူၼ်းတၢႆ 28 ၵေႃႉ။ ၼႂ်းၼၼ်ႉ ပႃးလုၵ်ႈဢွၼ်ႇသီႇၵေႃႉ ယဝ်ႉၵေႃႈ မီးၵူၼ်းမၢတ်ႇၸဵပ်း 20 ၵေႃႉ ၼႂ်းၼၼ်ႉ ပႃးလုၵ်ႈဢွၼ်ႇၵဝ်ႈၵေႃႉ ၼႆယဝ်ႉ။ ဢေႃႈၶႃႈ မိူၼ်ၼၼ်ၵူၺ်းၼင်ႇၵဝ်ႇ ဝၼ်းထီႉ 9 လိူၼ်ဢွၵ်ႇထူဝ်ႇပႃႇ ယၢမ်းၵၢင်ၶမ်ႈ 7 မူင်းၼၼ်ႉ တပ်ႉၵၢင်ႁၢဝ်သိုၵ်းမၢၼ်ႈ ဢဝ်ႁိူဝ်းမိၼ် ၶဝ်ႈပွႆႇမၢၵ်ႇလူင် 250 ပွင်ႇ လူင်းသႂ်ႇတီႈၼႂ်းဝၢၼ်ႈဝၢႆးပွင်း ဢၼ်တပ်ႉသိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉသေယဝ်ႉ ႁဵတ်းႁႂ်ႈၵူၼ်းမိူင်း လႆႈလူႉတၢႆထၢင်ႇတီႈၵႂႃႇ ၸဵတ်းၵေႃႉ ၼႂ်းၼၼ်ႉ ပႃးလုၵ်ႈဢွၼ်ႇသွင်ၵေႃႉ ၼႆယဝ်ႉ။ ယွၼ်ႉႁိူဝ်းမိၼ်ၶွင်ႇသီႇသိုၵ်းမၢၼ်ႈ ၶဝ်ႈပွႆႇမၢၵ်ႇလူင်သၢမ်လုၵ်ႈ တီႈၵၢင်ဝၢၼ်ႈဝၢႆးပွင်းၼၼ်ႉလႄႈ မီးၵူၼ်းတၢႆထၢင်ႇတီႈ ၸဵတ်းၵေႃႉ ၼႂ်းၼၼ်ႉ ပႃးပဵၼ်ၽူႈၸၢႆးသီႇၵေႃႉလႄႈ ၽူႈယိင်းသၢမ်ၵေႃႉ မၢတ်ႇၸဵပ်းထႅင်ႈ ပႅတ်ႇၵေႃႉသေဢမ်ႇၵႃး ႁဵတ်းႁႂ်ႈတီႈယူႇတၼ်းသဝ်း ႁိူၼ်းယေးၵူၼ်းမိူင်း လူႉလႅဝ်ၵႂႃႇ ဢမ်ႇယွမ်း 10 လင် ၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 7 လိူၼ်ဢွၵ်ႇထူဝ်ႇပႃႇၼၼ်ႉၵေႃႈ ယွၼ်ႉႁိူဝ်းမိၼ်ၶဝ်ႈပွႆႇမၢၵ်ႇသႂ်ႇ တီႈဝၢၼ်ႈမႆႈႁုင်း ၸႄႈဝဵင်းမိူင်းလူင်ၼၼ်ႉလႄႈ မီးၵူၼ်းမိူင်း လႆႈလူႉတၢႆထၢင်ႇတီႈၵႂႃႇ 10 ၵေႃႉလႄႈ မၢတ်ႇၸဵပ်းသၢမ်ၵေႃႉ ၼႆယဝ်ႉ။ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ဢဝ်တပ်ႉၵၢင်ႁၢဝ်ၶဝ် ၶဝ်ႈပွႆႇမၢၵ်ႇသႂ်ႇဝဵင်းလႄႈဝၢၼ်ႈ ဢၼ်တပ်ႉသိုၵ်းတဢၢင်း TNLA ၵုမ်းၵမ်ဝႆႉၼၼ်ႉ ဢမ်ႇထၢတ်ႇဢမ်ႇဝၢႆးသေယဝ်ႉ ၼႂ်းၶၢဝ်းတၢင်း 1 ဝူင်ႈၼႆႉၵူၺ်း ႁဵတ်းႁႂ်ႈမီးၵူၼ်းတၢႆၵႂႃႇ 30 ၵေႃႉပၢႆယဝ်ႉ ဝႃႈၼႆ။ ပိုၼ်ႉတီႈဢၼ်တပ်ႉၵၢင်ႁၢဝ်သိုၵ်းမၢၼ်ႈ ဢဝ်ႁဵတ်းယိူင်းဢၢၼ်း တၢင်းၵၢၼ်သိုၵ်းၶဝ်သေ ၶဝ်ႈပွႆႇမၢၵ်ႇသႂ်ႇၼၼ်ႉတႄႉ ပဵၼ်ၸႄႈဝဵင်းၵျွၵ်ႉမႄး၊ ၸႄႈဝဵင်းသီႇပေႃႉ၊ မိူင်းငေႃႉ၊ မိူင်းလူင်၊ ၸႄႈဝဵင်းၼမ်ႉသၼ်ႇလႄႈ ၸႄႈဝဵင်းၼမ်ႉတူႈ ၸိူဝ်းၼႆႉ ၼႆယဝ်ႉ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈ ႁူဝ်ၶေႃႈၶၢဝ်ႇ သိုၵ်းတႆးလႅင် SNA ၶဝ်သိမ်းဢဝ်ၶိုၼ်း ဝၢၼ်ႈၶမ်းမူဝ်းလႄႈ ဝၢၼ်ႈၸၢၵ်ႈတေႃႇ ႁိမ်းဝဵင်းဝၢၼ်ႈမွၵ်ႇ ဝႃႈၼႆၶႃႈဢေႃႈ။ ဢေႃႈၶႃႈ တပ်ႉသိုၵ်းၸိုင်ႈတႆး SNA ၸတ်းသိုၵ်းၶဝ်ႈတိုၵ်းသိမ်းဢဝ်ၶိုၼ်း ဝၢၼ်ႈၶမ်းမူဝ်းလႄႈ ဝၢၼ်ႈၸၢၵ်ႈတေႃႇ ဢၼ်မီးႁိမ်းဝဵင်းဝၢၼ်ႈမွၵ်ႇ ၼႂ်းတိူင်းၸႄႈၵႅင်းပွတ်းၼိူဝ်ၼၼ်ႉယဝ်ႉၼႆ လႅင်ႈၶၢဝ်ႇၼႂ်းပိုၼ်ႉတီႈၶဝ်လၢတ်ႈၼင်ႇၼႆ။ ဝၢၼ်ႈၸိူဝ်းၼႆႉတႄႉ ၸဵမ်မိူဝ်ႈတပ်ႉသိုၵ်းပွင်းၸု PDF ဢၼ်တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ဢွၼ်ႁူဝ်ၼၼ်ႉ တိုၵ်းယိုဝ်းသိမ်းဢဝ်ဝဵင်းဝၢၼ်ႈမွၵ်ႇယဝ်ႉၼၼ်ႉ ဝၢႆးၼၼ်ႉ လႆႈထုၵ်ႇသိုၵ်းပွင်းၸု PDF ၵုမ်းၵမ်မႃးယဝ်ႉ။ ယၢမ်းလဵဝ် ဝၢၼ်ႈဢၼ်ဝႃႈမၢင်ၸိူဝ်းၼၼ်ႉ ယူႇတီႈတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶိုၼ်းတိုၵ်းသိမ်းၵုမ်းၵမ်လႆႈယဝ်ႉသေ တီႈႁိမ်းဝဵင်းဝၢၼ်ႈမွၵ်ႇၼၼ်ႉၵေႃႈ ပၢင်တိုၵ်းတင်းတိုၵ်ႉပဵၼ်ဝႆႉယူႇၼႆယဝ်ႉ။ လႅင်ႈၶၢဝ်ႇၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ မိူဝ်ႈလဵဝ် တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA သိမ်းဢဝ်လႆႈၶိုၼ်း ဝၢၼ်ႈၸၢၵ်ႈတေႃႇလႄႈ ၶႃႇမူဝ်ႇယဝ်ႉၶႃႈ။ ဝၢၼ်ႈၸိူဝ်းၼႆႉ မီးၸမ်ၸမ်ၵၼ်တင်းဝဵင်းဝၢၼ်ႈမွၵ်ႇ တမ်ႉဢမ်ႇထိုင်လၵ်းၵွၼ်ႇလႃႈ ဝႃႈၼႆ။ ဝၢၼ်ႈၸၢၵ်ႈတေႃႇလႄႈ ဝၢၼ်ႈၶမ်းမူဝ်း ၸိူဝ်းၼႆႉ တပ်ႉသိုၵ်းတႆး SNA ၶိုၼ်းသိမ်းဢဝ်လႆႈ မိူဝ်ႈၼႂ်းဝၼ်းထီႉ 6 လိူၼ်ဢွၵ်ႇထူဝ်ႇပႃႇၼၼ်ႉသေ ၼႂ်းပၢင်တိုၵ်းတီႈဝၢၼ်ႈၸၢၵ်ႈတေႃႇၼၼ်ႉ သိုၵ်းၶၢင် KIA လႄႈ PDF ၶဝ်တၢႆသၢမ်ၵေႃႉၼႆယဝ်ႉ။ တီႈႁိမ်းဝၢၼ်ႈမွၵ်ႇၼၼ်ႉ ပၢင်တိုၵ်းပဵၼ်ႁၢဝ်ႈႁႅင်းဝႆႉလႄႈ ၼင်ႇႁိုဝ်သမ်ႉပေႃးတေဢဝ်လႆႈၶိုၼ်း တပ်ႉပၢင်သဝ်းဢၼ်လႆႈပွႆႇၽႃႈဝႆႉလႄႈ ၶဝ်ၸင်ႇၶိုၼ်းမႃးလေႃႇတိုၵ်းတီႈဝၢၼ်ႈၸွင်ႇလႄႈ ဢၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင်း SNA ၵုမ်းၵမ်ဝႆႉၼႆ လႅင်ႈၶၢဝ်ႇသိုပ်ႇလၢတ်ႈၼႄၼင်ႇၼႆ။ လႅင်ႈၶၢဝ်ႇပိုၼ်ႉတီႈလၢတ်ႈၼႄဝႃႈ မိူဝ်ႈၸဝ်ႉၼႆႉ လႆႈငိၼ်းဝႃႈ ၸုမ်း KIA ၶဝ်ၶဝ်ႈတိုၵ်းတီႈဝၢၼ်ႈၸွင်ႇလႄႈ ဢၼ်တပ်ႉသိုၵ်းတႆးလႅင်း SNA ၶဝ်ၵုမ်းၵမ်ဝႆႉၼၼ်ႉလႄႈ လႆႈႁၼ်ဝႃႈ မိူၼ်ၼင်ႇဝႃႈ ၶဝ်ၶတ်းၸႂ်တႃႇတေလႅၵ်ႈလၢႆႈလွင်ႈသူၼ်ၸႂ်သေ လူၺ်ႈယွမ်းပၼ် လွႆပၢင်သဝ်းၶဝ်ၸိူင်ႉၼၼ်ၵူၺ်း ဝႃႈၼႆ။ တႄႇၸဵမ်မိူဝ်ႈဝၼ်းထီႉ 15 လိူၼ်သႅပ်ႇထႅမ်ႇပႃႇ 2025 ၼၼ်ႉမႃး သိုၵ်းပွင်းၸု PDF ဢၼ်တပ်ႉသိုၵ်းၶၢင် KIA ဢွၼ်ႁူဝ်ၼၼ်ႉမႃး လေႃႇတိုၵ်းၼႂ်းပိုၼ်ႉတီႈၼႃႈလိၼ် ဢၼ်တပ်ႉသိုၵ်းၸိုင်ႈတႆး SNA ၵုမ်းၵမ်ဝႆႉၼၼ်ႉသေ ထိုင်ယၢမ်းလဵဝ် တင်းတိုၵ်ႉသိုပ်ႇလေႃႇတိုၵ်းယူႇဢမ်ႇထၢတ်ႇၼႆယဝ်ႉ။ သိုၵ်းၶၢင် KIA PDF ၶဝ် ၶဝ်ႈလေႃႇတိုၵ်းသိမ်းဢဝ်ဝၢၼ်ႈမွၵ်ႇလႄႈ ႁဵတ်းႁႂ်ႈၵူၼ်းၼႂ်းဝဵင်းတင်းၼမ် ပႃးၸဵမ်ၵူၼ်းမိူင်းဢၼ်ယူႇသဝ်းဝႆႉၸိူဝ်းႁိမ်းႁွမ်းဝဵင်းဝၢၼ်ႈမွၵ်ႇၸိူဝ်းၼၼ်ႉၵေႃႈ လႆႈဢွၼ်ၵၼ်ငိူင်ႉၶၢႆႉပၢႆႈၵႂႃႇယူႇဝႆႉၸွမ်း ဢလၢင်ႇတီႈလွတ်ႈၽေးၽႂ်မၼ်း ဝႃႈၼႆ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈႁူဝ်ၶေႃႈၶၢဝ်ႇ ၸုမ်းလုၵ်ႉၽိုၼ်ႉလႄႈသိုၵ်းမၢၼ်ႈ ႁူမ်ႈတင်း PNO ႁိမ်ၵၼ်တိုၵ်းဢဝ် ၵွင်းၽြႃး လွႆမႆႉသၢင်းလႄႈ ၸႄႈဝဵင်းပၢင်လွင်း ဝႃႈၼႆၶႃႈဢေႃႈၶႃႈ။ ပူၼ်ႉမႃးမိူဝ်ႈဝၼ်းထီႉ 10 လိူၼ်ထီႉ 10 ပီ 2025 ၶွင်ႇသီႇသိုၵ်းမၢၼ်ႈ ႁူမ်ႈၸုမ်းပျီႇတူႉၸိတ်ႉပဢူဝ်း PNO ဢိၵ်ႇတင်းတပ်ႉသိုၵ်းလုၵ်ႉၽိုၼ်ႉ ၶဝ်ႁိမ်ၵၼ်တိုၵ်းသိမ်းဢဝ် ၵွင်းၽြႃးဢၼ်မီးႁိမ်းဝၢၼ်ႈလွႆမႆႉသၢင်း ၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်း ဢၼ်ပဵၼ်သုၼ်ၵၢင်ၵၢၼ်သိုၵ်းၼၼ်ႉ လႆႈႁူႉၸွမ်းၼႂ်းလႅင်ႈၶၢဝ်ႇတပ်ႉသိုၵ်း ၵႅတ်ႇၶႄၸိူဝ်ႉၸၢတ်ႈပဢူဝ်း PNDF KK ဢၼ်ၶဝ်ႈပႃးၼႂ်းပၢင်တိုၵ်းၼၼ်ႉ ပိုၼ်ၽၢဝ်ႇဝႆႉၼင်ႇၼႆ။ ၸုမ်းလုၵ်ႉၽိုၼ်ႉၶဝ်တႄႉ တိုၵ်းသိမ်းဢဝ်လႆႈတီႈၵွင်းၽြႃး ယိၼ်းသူၺ်ႇပီႇဢေး ၸဵမ်မိူဝ်ႈဝၼ်းထီႉ 7 လိူၼ်ဢွၵ်ႇထူဝ်ႇပႃႇၼၼ်ႉသေယဝ်ႉ ၽိူဝ်ႇဝႃႈထိုင်မႃးဝၼ်းထီႉ 8 လိူၼ်ဢွၵ်ႇထူဝ်ႇပႃႇၼၼ်ႉ ၸုမ်းလုၵ်ႉၽိုၼ်ႉၶဝ်လႆႈၶိုၼ်းထွႆပၼ်သိုၵ်းမၢၼ်ႈလႄႈ PNO ၶဝ်ၵႂႃႇၼႆ ၽူႈမီးပုၼ်ႈၽွၼ်း PNO DF KK ၶုၼ်မျၢတ်ႈ လၢတ်ႈၵႂႃႇတီႈသိုဝ်ႇၶၢဝ်ႇၶဝ် ၼႂ်းဝၼ်းထီႉ 10 ဢွၵ်ႇထူဝ်ႇပႃႇမိူဝ်ႈၼႆႉ ၼင်ႇၼႆယဝ်ႉ။ ဝၼ်းၼၼ်ႉ ႁဝ်းၶႃႈၶိုၼ်ႈၵႂႃႇသိမ်းဢဝ်ၵွင်းၽြႃးၼၼ်ႉဢေႃႈ။ ၶဝ်ဢဝ်ဢဵၼ်ႁႅင်းတင်းၼမ်လႄႈ ဢဝ်တရူၼ်းမႃးလေႃႇတိုၵ်းလႄႈ ႁဝ်းၶႃႈၸင်ႇထွႆထွၼ်ဢွၵ်ႇၶိုၼ်းသေ ၸင်ႇၵိုတ်းသိုၵ်းဝႆႉဢေႃႈ။ ဢွင်ႈတီႈၼႆႉ ပဵၼ်ဢွင်ႈတီႈလွင်ႈယႂ်ႇတႃႇပၢႆးၵၢၼ်သိုၵ်းၵေႃႈဝႃႈလႆႈ။ ၶဝ်ၽွၵ်ႈၶဝ်ႈၵႂႃႇလႆႈတၢင်းႁွင်ႇယဝ်ႉသေတႃႉ ၵူၺ်းၵႃႈ ၼႃႈတၢင်းတူၵ်းၼႆႉ ၶဝ်ၶဝ်ႈဢမ်ႇလႆႈ။ ပၢင်တိုၵ်းဢၼ်ဝႃႈၼႆႉ ဢမ်ႇၸၢင်ႈပေႃႉၶႅပ်းႁၢင်ႈသိုၵ်းမၢၼ်ႈလႄႈ ၸုမ်း PNO ၶဝ်လႆႈဝႃႈၼႆ။ လႆႈႁၼ်ဝႃႈ ၸုမ်း PNO ၸိူဝ်းလႆႈတၢႆၵႂႃႇၽွင်းပၢင်တိုၵ်းၸိူဝ်းၼၼ်ႉ ဢဝ်ဝႃႇတႃႉပၢႆးဝူၼ်ႉၶဝ်သေ ပိုတ်ႇၼႄၼိူဝ်သိုဝ်ႇတူင်ႇဝူင်းၵူၼ်းဝႆႉယူႇၼႆယဝ်ႉ။ ယၢမ်းလဵဝ် တပ်ႉသိုၵ်းမၢၼ်ႈလႄႈ သိုၵ်းပျီႇတူႉၸိတ်ႉ PNO ၶဝ် ၶိုၼ်းသိမ်းဢဝ်ၵွင်းၽြႃးၼၼ်ႉဝႆႉယဝ်ႉသေ ဢဝ်ၵွင်ႈလူင် ႁွင်ႈဝိတ်ႉၸႃႇ ၶဝ်ႈမႃးတင်ႈဝႆႉသေဢမ်ႇၵႃး တပ်ႉ ၶမယ 336 ၾၢႆႇၶုၼ်ၼၼ်ႉၵေႃႈ ယိုဝ်းၵွင်ႈလူင်ၵမ်ႉၸွႆႈထႅမ်ပၼ်သေ ၶွၼ်ႈႁႅင်းသိုၵ်းၶဝ်ႈၼႂ်းတပ်ႉ ၸၵၶ 7 ဝႆႉထႅင်ႈယူႇၼႆယဝ်ႉ။ ပေႃးယူႇၼိူဝ်ၵွင်းလွႆၽြႃးၼၼ်ႉသေ မုင်ႈတူၺ်းၸိုင် ယၵ်ႉမုင်ႈတူၺ်းပေႃးၸိုင် တေလႆႈႁၼ်ဝၢၼ်ႈလွႆမႆႉသၢင်း ဝၢၼ်ႈမိူင်းပႅတ်ႈ ဝၢၼ်ႈမွၵ်ႇ ၸိူဝ်းၼႆႉလီလီသေဢမ်ႇၵႃး ၸႂ်ႉတိုဝ်းတင်းတရူၼ်းသေ ၸွႆႈထႅမ်ပၼ်ငၢႆႈငၢႆႈယူႇၼႆယဝ်ႉ။ ယွၼ်ႉၶိုၼ်းပဵၼ်ပၢင်တိုၵ်းလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵေႃမႆႉသၢင်း ဝၢၼ်ႈပိင်ႇပုၺ်ႇ ဝၢၼ်ႈၼမ်ႉၼႅင်ႈ ဝၢၼ်ႈလူင်ပႅၼ်ႈ ဢိူင်ႇလူင်ပႅၼ်ႈလႄႈ ဝၢၼ်ႈဢၼ်ႁိမ်းႁွမ်းပိုၼ်ႉတီႈပဵၼ်ပၢင်တိုၵ်းၸိူဝ်းၼၼ်ႉ လႆႈဢွၼ်ၵၼ်ငိူင်ႉပၢႆႈၽေးပၢင်တိုၵ်းထႅင်ႈၼႆယဝ်ႉ။ ပိုၼ်ႉတီႈၸိူဝ်းၼႆႉ မိူဝ်ႈလိူၼ်သႅပ်ႇထႅမ်ႇပႃႇ ဝူင်ႈထူၼ်ႈသွင်ၼၼ်ႉ သိုၵ်းမၢၼ်ႈလႄႈ သိုၵ်းပျီႇတူႉၸိတ်ႉ PNO ၶဝ် ဢဝ်ဢဵၼ်ႁႅင်းသိုၵ်း ၼပ်ႉႁဵင်ထူဝ်းသိုၵ်း ၶဝ်ႈတိုၵ်းသိမ်းဢဝ်ၶိုၼ်းလႆႈသေတႃႉ ယၢမ်းလဵဝ် သိုၵ်းလုၵ်ႉၽိုၼ်ႉၶဝ် ၶွၼ်ႈႁႅင်းၶဝ်ႈသေ ၶိုၼ်းၶဝ်ႈမႃးလေႃႇတိုၵ်းထႅင်ႈၼႆယဝ်ႉ။ ဢေႃႈၶႃႈ မိူၼ်ၼၼ်ၵူၺ်းၼင်ႇၵဝ်ႇ ပူၼ်ႉမႃးမိူဝ်ႈဝၼ်းထီႉ 9 လိူၼ်ထီႉ 10 ပီ 2025 ပၢင်တိုၵ်းသိုပ်ႇပဵၼ်ၼႂ်းၸႄႈဝဵင်းပၢင်လွင်း ၵူၼ်းပၢႆႈၽေးဢမ်ႇၸၢင်ႈပွၵ်ႈႁိူၼ်းယေး ဝႃႈၼႆၶႃႈဢေႃႈ။ ပူၼ်ႉမႃးၵၢင်လိူၼ်သႅပ်ႇထႅမ်ႇပႃႇ ပျီႇတူႉၸိတ်ႉပဢူဝ်း PNO တႂ်ႈသိုၵ်းမၢၼ်ႈယိုတ်းမိူင်း လၢတ်ႈဝႃႈ ယိုတ်းၵုမ်းလႆႈၶိုၼ်း ၼႃႈတီႈၸုမ်းလုၵ်ႉၽိုၼ်ႉၶဝ်ၵုမ်းဝႆႉ ၼႂ်းၸႄႈဝဵင်းပၢင်လွင်းၼႆသေတႃႉ ဝၢႆးၼၼ်ႉ ၼႂ်းလိူၼ်ဢွၵ်ႇထႅမ်ႇပႃႇၼႆႉမႃး ပၢင်တိုၵ်းၼႂ်းၵႄႈသိုၵ်းမၢၼ်ႈလႄႈ ၸုမ်းလုၵ်ႉၽိုၼ်ႉပဵၼ်ၶိုၼ်ႈ တၢင်းဝၢၼ်ႈၵေႃမႆႉသၢင်း ၼႂ်းၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်းၼႆယဝ်ႉ။ တႄႇဝၼ်းထီႉ 7 လိူၼ်ထီႉ 10 ပီ 2025 ထိုင်မႃးဝၼ်းမိူဝ်ႈၼႆႉ သိုၵ်းမၢၼ်ႈတင်း ပျီႇတူႉၸိတ်ႉပဢူဝ်း လႄႈ ၸုမ်းလုၵ်ႉၽိုၼ်ႉ PDF ပဵၼ်ပၢင်တိုၵ်းၵၼ်ၶိုၼ်း တၢင်းဝၢၼ်ႈၵေႃမႆႉသၢင်းသေ ႁဵတ်းႁႂ်ႈၵူၼ်းပိုၼ်ႉတီႈ ဢမ်ႇၸၢင်ႈပွၵ်ႈၶိုၼ်းႁိူၼ်းယေးၽႂ်မၼ်း ယၢပ်ႇၽိုတ်ႇတႃႇႁႃၵိၼ်လဵင်ႉတွင်ႉဝႆႉဝႃႈၼႆ။ ၵူၼ်းၸၢႆးပိုၼ်ႉတီႈပၢင်လွင်း လၢတ်ႈၽူႈတွႆႇႁွၵ်ႈဝႃႈ ပၢင်တိုၵ်းၼႆႉတႄႉ ပဵၼ်ၶိုၼ်း ၸဵမ်မိူဝ်ႈဝၼ်းထီႉ 7 ထိုင်မိူဝ်ႈၼႆႉ တိုၵ်ႉလႆႈယိၼ်းသဵင်ၵွင်ႈသဵင်မၢၵ်ႇယူႇ။ ၽၢႆႇတၢင်းသိုၵ်းမၢၼ်ႈ ဢဝ်ဢဵၼ်ႁႅင်းတင်းၼမ် ထူဝ်းသိုၵ်းၶဝ်ႈၼႂ်းဝၢၼ်ႈၵေႃမႆႉသၢင်း။ ၽၢႆႇၶဝ်သိုၵ်းမၢၼ်ႈၵေႃႈ မီးၵူၼ်းလူႉတၢႆပႃး။ ၽၢႆႇတၢင်းပွတ်းၼႆႉတႄႉ ၵွၼ်ႇၼႃႈပၢင်လိူၵ်ႈတင်ႈၼႆႉ လႅပ်ႈတေၶေႉၶဵင်ႇၵၼ်သေ ပၢင်တိုၵ်းလႅပ်ႈတေသိုပ်ႇပဵၼ်ႁၢဝ်ႈႁႅင်းဝႆႉ။ ပေႃးၼႆ ၵူၼ်းပၢႆႈၽေးသိုၵ်းၵေႃႈ ဢမ်ႇၸၢင်ႈပွၵ်ႈႁိူၼ်း လႆႈပၢႆႈဝႆႉမီး 2 ပီယဝ်ႉဝႃႈၼႆ။ မိူဝ်ႈပီ 2023 လိူၼ်မၢတ်ႉၶျ် ၸုမ်းၽွမ်ႉႁူမ်ႈသိုၵ်းယၢင်းလႅင် KNDF လႄႈ သိုၵ်းမၢၼ်ႈတင်း ပျီႇတူႉၸိတ်ႉပဢူဝ်း ႁူမ်ႈၵၼ်ပဵၼ်ပၢင်တိုၵ်းၵၼ် တၢင်းဝၢၼ်ႈၵေႃမႆႉသၢင်း၊ ဝၢၼ်ႈၼမ်ႉၼဵင်ႈ၊ ဝၢၼ်ႈပၢင်ပုမ်၊ လူင်ပႅၼ် ၼႂ်းၸႄႈဝဵင်းပၢင်လွင်းသေ ႁဵတ်းႁႂ်ႈၵူၼ်း 3000 ပၢႆ ငိူင်ႉပၢႆႈၽေးသိုၵ်းမႃးၼႆယဝ်ႉ။ ၵူၼ်းပၢႆႈၽေးသိုၵ်း ႁူဝ်ၵူၼ်း 3000 ဢွၼ်ၵၼ်လႆႈပၢႆႈသွၼ်ႈယူႇဝႆႉတီႈတၢင်းဝၢၼ်ႈပၢင်ၶုၼ် မၢၼ်ႈထႃး လႄႈ ၼႂ်းဝဵင်းပၢင်လွင်း ပၢႆႈသွၼ်ႈယူႇဝႆႉႁိူၼ်းပီႈၼွင်ႉၸမ်ၸႂ်လႄႈ ဢွၼ်ၵၼ် ၶၢတ်ႈႁိူၼ်းၶၢတ်ႈယေး ႁဵတ်းၵၢၼ်ႁႃၸဝ်ႉၵိၼ်ၶမ်ႈယူႇသဝ်းဝႆႉဝႃႈၼႆ။ ၵူၼ်းၸၢႆးၸွႆႈထႅမ်ၵူၼ်းပၢႆႈၽေးသိုၵ်း လၢတ်ႈၽူႈတွႆႇႁွၵ်ႈဝႃႈ ၵူၼ်းဝၢၼ်ႈတၢင်းၵေႃမႆႉသၢင်းၸိူဝ်းၼႆႉ ပၢႆႈၽေးသိုၵ်း မီး 2 ပီယဝ်ႉ ဢမ်ႇလႆႈမိူဝ်းသေပွၵ်ႈ။ ပေႃးတေၶိုင်မိူဝ်းၵေႃႈ ပၢင်တိုၵ်းပဵၼ်ၶိုၼ်းတိၵ်းတိၵ်း လႆႈပၢႆႈႁိုင်ယဝ်ႉလႄႈ လႆႈဢွၼ်ၵၼ်ယၢပ်ႇတႃႇၶဝ်ႈၼမ်ႉတၢင်းၵိၼ် လူဝ်ႇတၢင်းၸွႆႈထႅမ်တႃႇယူတ်းယႃတူဝ်ၸိူဝ်းၼႆႉ လုၵ်ႈဢွၼ်ႇၵေႃႈ ဢမ်ႇလႆႈသွၼ်လိၵ်ႈတႃႇပၢႆးပိင်ႇၺႃႇမိူဝ်ႈၼႆႉဝႃႈၼႆ။ ဝဵင်းပၢင်လွင်းလႄႈ ဝၢၼ်ႈၵေႃမႆႉသၢင်းၼၼ်ႉ ယၢၼ်ၵႆၵၼ်မွၵ်ႈၸူဝ်ႈမူင်း။ ယၢမ်းလဵဝ် သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း ပၵ်းတပ်ႉသေ တူင်ႉၼိုင်ၵႂႃႇမႃးဝႆႉ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ပေႃး PNO ၶဝ်ၵုမ်းၶိုၼ်းလႆႈယဝ်ႉၵေႃႈ ၶႂ်ႈႁႂ်ႈၶဝ်ၽဵဝ်ႈပၼ်မၢၵ်ႇမႅင်းၼႂ်းပိုၼ်ႉတီႈသေ ဢဝ်ႁူမ်ႇလူမ်ႈပၼ်ၵူၼ်းမိူင်းၼႂ်းပိုၼ်ႉတီႈပႃး။ ၵူၼ်းပၢႆႈၽေးသိုၵ်းၵေႃႈ ပၢႆႈႁိုင်ယဝ်ႉ ယဝ်ႉလႄႈယဝ်ႉၵေႃႈ ယၢပ်ႇၽိုတ်ႇတႃႇႁႃၵိၼ်လဵင်ႉတွင်ႉ ဢွၼ်ၵၼ်ၶႂ်ႈမိူဝ်းၵၼ်ၶိုၼ်းၵူၺ်း။ တႃႇလဵဝ်ၼႆႉ ပၢင်တိုၵ်းပဵၼ်ယူႇၸိူင်ႉၼႆတႄႉ ပႆႇမိူဝ်းၼႆလီယဝ်ႉဝႃႈၼႆ။ ၼႂ်းႁူဝ်ပီၼႆႉ သိုၵ်းမၢၼ်ႈထႅမ်ႁႅင်းသိုၵ်း ႁႅင်းၵွင်ႈၵၢင်ႇ ႁူမ်ႈတင်းပျီႇတူႉၸိတ်ႉပဢူဝ်းသေ ထူဝ်းသိုၵ်းလေႃႇတိုၵ်း ၸုမ်းလုၵ်ႉၽိုၼ်ႉႁၢဝ်ႈႁႅင်းယဝ်ႉ ယိုတ်းၵုမ်းလႆႈၶိုၼ်း တၢင်းဝၢၼ်ႈၵေႃမႆႉသၢင်း၊ ဝၢၼ်ႈၼမ်ႉၼဵင်ႈ၊ ဝၢၼ်ႈပၢင်ပုမ်၊ လူင်ပႅၼ် ၼႂ်းၸႄႈဝဵင်းပၢင်လွင်းၼႆယဝ်ႉ။ ဢေႃႈၶႃႈ ႁဝ်းမႃးသိုပ်ႇထွမ်ႇထႅင်ႈ ႁူဝ်ၶေႃႈၶၢဝ်ႇ ႁူင်းႁဵၼ်းၵူၼ်းယၢၼ်မိူင်း ဢၼ်မီးလုၵ်ႈႁဵၼ်းမွၵ်ႈ 900 ပၢႆ ၺႃးသင်ႇဢိုတ်း ၶူးသွၼ် 27 ၵေႃႉ ၺႃးတီႉၺွပ်း ဝႃႈၼႆၶႃႈဢေႃႈ။ ဢေႃႈၶႃႈ ပူၼ်ႉမႃး မိူဝ်ႈဝႃး ဝၼ်းထီႉ 10 လိူၼ်ထီႉ 10 ပီ 2025 ႁူင်းႁဵၼ်းဢၼ်လုၵ်ႈဢွၼ်ႇႁႅင်းၵၢၼ်ယၢၼ်မိူင်း မိူင်းမၢၼ်ႈ ၶဝ်ႈႁဵၼ်းသွၼ်ယူႇတီႈၸႄႈတွၼ်ႈ သမုတ်ႉသႃၶွၼ်း မိူင်းထႆးၼၼ်ႉ ယွၼ်ႉပိူဝ်ႈ ဢမ်ႇၶဝ်ႈၶႂၢင်ႉတြႃးလႄႈ ၺႃးၸဝ်ႈၼႃႈတီႈၶဝ် သင်ႇႁပ်ႉဢိုတ်းပႅတ်ႈႁႄ ၶူးသွၼ် 27 ၵေႃႉၵေႃႈ ၺႃးတီႉၺွပ်းၼႆယဝ်ႉ။ ၵႅမ်ၽူႈၵွၼ်းၸႄႈဝဵင်းၵထုမ်ႉပႅၼ်ႇ ၸႄႈတွၼ်ႈသမုတ်ႉသႃၶွၼ်း လၢတ်ႈတီႈၽူႈသိုဝ်ႇၶၢဝ်ႇဝႃႈ ဝၼ်းထီႉ 9 လိူၼ်ထီႉ 10 ပီ 2025 မိူဝ်ႈဝႃးၼႆႉ လႆႈပႃးတင်းၸဝ်ႈၼႃႈတီႈ လၢႆၽၢႆႇလၢႆပႃႈ မိူၼ်ၼင်ႇ လုမ်းၽၢႆႇပၢႆးပိင်ႇၺႃႇ ႁူင်းပလိၵ်ႈႁၢၼ် ၽူႈၵွၼ်းဢိူင်ႇၶဝ်သေ လႆႈၵႂႃႇၵူတ်ႇထတ်း ဢွင်ႈႁဵၼ်းသွၼ်သွင်တီႈ ဢၼ်မီးၼႂ်းၸႄႈဝဵင်း ဢွင်ႈႁဵၼ်းထီႉသွင် ဢၼ်မီးၼႂ်းပွၵ်ႉတႃႈမႆႉ ဢၼ်ဝႃႈၼၼ်ႉ ၸမ်ႉဢမ်ႇထုၵ်ႇမႅၼ်ႈၸွမ်းမၢႆမီႈပၵ်းပိူင်ၼႆယဝ်ႉ။ ၵႅမ်ၽူႈၵွၼ်းသိုပ်ႇလၢတ်ႈဝႃႈ ႁူင်းႁဵၼ်းပိုတ်ႇၽုၺ်ႇဝႆႉတီႈႁိူၼ်း တိုၵ်ႉဢုတ်ႇသၢမ်ၸၼ်ႉ မီးႁွင်ႈလုၵ်းလၢႆလၢႆၶွင်ႈ မီးလုၵ်ႈႁဵၼ်းလႄႈၶူးသွၼ်ၶဝ် သွၼ်လိၵ်ႈၸွမ်းၼင်ႇၸၼ်ႉလိၵ်ႈၽႂ်မၼ်း။ တီႈၼၼ်ႈမီးလုၵ်ႈႁဵၼ်းမွၵ်ႈ 900 ၶဝ်ႈႁဵၼ်းဝႆႉၵမ်ႈၼမ် ပဵၼ်လုၵ်ႈဢွၼ်ႇႁႅင်းၵၢၼ်ယၢၼ်မိူင်း မိူင်းမၢၼ်ႈ ၶူးသွၼ်မီး 27 ၵေႃႉ ၼၼ်ႉၵေႃႈ မီးဝႂ်ၵပ်းတူဝ်ပဵၼ်ႁႅင်းၵၢၼ်ယၢၼ်မိူင်းၵူၺ်း ဝႃႈၼႆ။ ၽူႈဢၼ်ၶၢတ်ႈဝႆႉႁိူၼ်းလင်ၼၼ်ႉ ပဵၼ်ၵူၼ်းထႆး။ မၼ်းၸၢႆးလၢတ်ႈဝႃႈ ၶၢတ်ႈဝႆႉပုၼ်ႈတႃႇပဵၼ်တီႈၶွၼ်ႈတုမ်ၵူၼ်းၼုမ်ႇၵူၺ်း လႄႈ ၶွင်ႉဢၼုၺၢတ်ႈတီႈလုမ်းၽွင်းငမ်းၼႂ်းပွၵ်ႉတႃႈမႆႉယဝ်ႉ။ ၵူၺ်းၵႃႈ ၸဝ်ႈၼႃႈတီႈၶဝ်လၢတ်ႈဝႃႈ ပဵၼ်ႁူင်းႁဵၼ်း သမ်ႉဢမ်ႇလႆႈတၢင်ႇယွၼ်းမၢႆၾၢင်တီႈလုမ်းပၢႆးပိင်ႇၺႃႇ ၸႄႈဝဵင်းလႄႈ ၽိတ်းပၵ်းပိူင်မၢႆမီႈၶူးသွၼ် 27 ၵေႃႉ ၵေႃႈယိပ်းဝႂ်ႁႅင်းၵၢၼ်ယၢၼ်မိူင်းၵူၺ်း ဢမ်ႇမီးသုၼ်ႇလႆႈႁဵၼ်းၶူးသွၼ်လႄႈ ၽိတ်းပၵ်းပိူင်ၼင်ႇၵၼ်ဝႃႈၼႆ။ ၵွပ်ႈၼၼ် သင်ႇႁပ်ႉဢိုတ်းႁူင်းႁဵၼ်းၼၼ်ႉသေ လုၵ်ႈႁဵၼ်းတင်းသဵင်ႈ တေလႆႈၶၢႆႉၵႂႃႇယူႇႁူင်းႁဵၼ်းလူင်ပွင်ၸိုင်ႈထႆး ယွၼ်ႉဝႃႈမိူင်းထႆးမီးပၵ်းပိူင် ယုၵ်ႉယွင်ႈပၼ်ႁႅင်းပၢႆးပိင်ႇၺႃႇလုၵ်ႈဢွၼ်ႇယၢၼ်မိူင်းယူႇယဝ်ႉ။ ၶူးသွၼ် 27 ၵေႃႉၼၼ်ႉတႄႉ တေၺႃးဢဝ်တၢင်းၽိတ်း ဢၼ်ၶဝ်ႁဵတ်းၵၢၼ်သႅၼ်း ဢမ်ႇမီးသုၼ်ႇလႆႈႁဵတ်းၼႆယဝ်ႉ။ ဢေႃႈၶႃႈ ယိၼ်းၸူမ်းၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်းႁဝ်းၶဝ် တင်းမူတ်းတင်းသဵင်ႈ ယွၼ်းသူးႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။